မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်ႁူဝ်ၶေႃႈ ႁူဝ်ၶေႃႈလွင်ႈတၢင်း ဢၼ်ဝႃႈ ၵူၼ်းႁဵတ်းၵၢၼ်ၸွမ်းၵၼ် ၵူၼ်းဢၼ်ႁဵတ်းၵၢၼ်ၸွမ်းၵၼ် ပေႃးဝႃႈလႆႈႁဵတ်းၵၢၼ်ၸွမ်းၵၼ် ပေႃးၼႆ ၼမ်ႉၸႂ် 10 ၶေႃႈ ဢၼ်ၶႃႈတေလၢတ်ႈၼႆႉ ယႃႇပေလဵင်ႉဝႆႉ။ ၵူၼ်းၵေႃႉလႂ် ႁႂ်ႈလႆႈမီးသတိ တူၺ်းတူဝ်ၵဝ်ႇ ႁင်းၽႂ်ႁင်းမၼ်း။ ၼမ်ႉၸႂ် 10 ဢၼ် ၼမ်ႉၸႂ် 10 မဵဝ်း ဢၼ်ၶႃႈတေလၢတ်ႈၼႆႉ ယႃႇပေလဵင်ႉဝႆႉ ယႃႇပေလဵင်ႉဝႆႉ။ ၼမ်ႉၸႂ်ၵေႃႈ ပဵၼ်တၢင်းယၢမ်ႈ လဵင်ႉဝႆႉၼမ်ႉၸႂ်လီ ၵေႃႈပိူၼ်ႈဝႃႈ ပဵၼ်ၵူၼ်းမီးၼမ်ႉၸႂ်လီ။ လဵင်ႉဝႆႉၼမ်ႉၸႂ်ၸိူင်ႉႁိုဝ် ပိူၼ်ႈၵေႃႈလၢတ်ႈဝႃႈ ပဵၼ်ၵူၼ်းယၢမ်ႈၸိူင်ႉၼၼ်။ တၢင်းယၢမ်ႈပဵၼ်ၼမ်ႉၸႂ် ၼမ်ႉၸႂ်ပဵၼ်တၢင်းယၢမ်ႈ။ ၵႂၢမ်းမၢၼ်ႈပိူၼ်ႈဝႃႈ ဢၵျၢင်ႉ ဢၵျၢင်ႉၸရိတ်ႉတ ပဵၼ်ၸိူင်ႉႁိုဝ်ၵေႃႈ ဢၵျၢင်ႉၸရိတ်ႉတၼၼ်ႉ ပိူၼ်ႈတေလၢတ်ႈဝႃႈ မၼ်းပဵၼ်ၵူၼ်းၸိူင်ႉၼၼ် ၼႆႉ ၵႂၢမ်းမၢၼ်ႈ ၵႂၢမ်းမၢၼ်ႈလူႉ ၵႂၢမ်းတႆးလူႉ ဢၵျၢင်ႉၸရိတ်ႉတ မၼ်းလုၵ်ႉတီႈၵႂၢမ်းမၢၼ်ႈ ႁႂ်ႈပဵၼ်မႃး ဢၵျၢင်ႉ။ ၵွပ်ႈပိူဝ်ႈယူႇၸမ်မၢၼ်ႈ လၢတ်ႈၵႂၢမ်းလေႃးလႄးမၢၼ်ႈၼၼ်ႉ ထွမ်ႇငၢႆႈ လႄႈ ၵူၼ်းၵမ်ႈၼမ်ၵေႃႈ ယၢမ်ႈသူပ်းလၢတ်ႈဝႃႈ ဢၵျၢင်ႉလီ ဢၵျၢင်ႉႁၢႆႉ ဢၵျၢင်ႉဢမ်ႇလီ ဢၵျၢင်ႉလီ ဢၵျၢင်ႉၸရိတ်ႉတ ၼႃႇ ဢၵျၢင်ႉၸရိတ်ႉတ။ မၢင်ၵေႃႉတႅမ်ႈဝႃႈ တၢင်းႁဵတ်းတၢင်းသၢင်ႈ တၢင်းႁဵတ်းတၢင်းသၢင်ႈ တၢင်းလၢတ်ႈတၢင်းၸႃ ၼႆၵေႃႈဝႃႈ။ ၵူၺ်းၵႃႈ ၶေႃႈၵႂၢမ်းဢၼ်ၸႂ်ႉပဵၼ်တၢင်းၵၢၼ်ၼႆႉ ပိူၼ်ႈဝႃႈ ၼမ်ႉၸႂ် ၼႃႇ ၼမ်ႉၸႂ်။ ပေႃးႁဝ်းယၢမ်ႈၸိူင်ႉႁိုဝ်ၵေႃႈ ၼမ်ႉၸႂ်ၼၼ်ႉ တေႁဵတ်းႁႂ်ႈပိူၼ်ႈႁၼ်ၸိူင်ႉၼၼ်။ ၼမ်ႉၸႂ်ဢၼ်ဢမ်ႇလီ ယႃႇပေလဵင်ႉဝႆႉ။ ၼႂ်း 10 ၶေႃႈ ဢၼ်ၶႃႈတေလၢတ်ႈၼႆႉ ၵူၼ်းႁဵတ်းၵၢၼ်ၸွမ်းၵၼ် ၼမ်ႉၸႂ်ၸိူင်ႉၼႆ ယႃႇပေလဵင်ႉဝႆႉလႃးလႃး။ ၸၢင်ႈႁဵတ်းႁႂ်ႈ တႆးၵေႃႉဢၼ်ယူႇၸမ်ၼၼ်ႉ ပဵၼ်ၵူၼ်းယူႇယၢပ်ႇ ၼင်ႈယၢပ်ႇ ဝၢင်းတူဝ်ယၢပ်ႇ ဝႆႉတူဝ်ယၢပ်ႇ။ ၼင်ႇႁိုဝ် ၵၢၼ်ဝႆႉဝၢင်းတူဝ် တေလူမ်ၸႂ် ႁဵတ်းၵေႃႉႁဝ်းငၢႆႈၼၼ်ႉ ယႃႇပေလဵင်ႉဝႆႉ ဢၵျၢင်ႉၸိူင်ႉၼႆ တၢင်းယၢမ်ႈၸိူင်ႉၼႆ ၼမ်ႉၸႂ်ၸိူင်ႉၼႆ။ ပေႃးၽႂ်ဢမ်ႇလဵင်ႉ ၼမ်ႉၸႂ်ၸိူင်ႉၼႆ ဢၵျၢင်ႉၸိူင်ႉၼႆ တၢင်းယၢမ်ႈၸိူင်ႉၼႆ ပေႃးၽႂ်ဢမ်ႇလဵင်ႉဝႆႉ ၼႆၵေႃႈ တႆးၵေႃႉတေၼမ်။ ပေႃးၽႂ်မီးဢၵျၢင်ႉၸိူင်ႉၼႆ ပေႃးၽႂ်မီးတၢင်းယၢမ်ႈၸိူင်ႉၼႆ ပေႃးၽႂ်မီးၼမ်ႉၸႂ်ၸိူင်ႉၼႆၵေႃႈ ၵူၼ်းႁဵတ်းၵေႃႉမၼ်း ၵႄႇၵႂႃႇတိၵ်းတိၵ်းဢႃႈ။ ၵႂၢမ်းပိူၼ်ႈဝႃႈ ၼမ်ႉႁႅင်ႈ ၶိင်ႇႁႅင်ႈၼႆႉ ဢမ်ႇလီၵူဝ် ၼႃႇ။ ၼမ်ႉႁႅင်ႈ ၶိင်ႇႁႅင်ႈၼႆႉ ဢမ်ႇလီၵူဝ်။ ၵွပ်ႈပိူဝ်ႈဝႃႈ ယႃႇသီႇဢုတုၽၽူၼ် မၼ်းတေထိုင်ၶိင်ႇၽူၼ်တူၵ်း ၵေႃႈတေတူၵ်းယူႇ၊ ၶိင်ႇၶၢဝ်းၵတ်း ၵေႃႈမူၺ်တေမႃးယူႇ၊ ၶိင်ႇၶၢဝ်းႁႅင်ႈ ၵေႃႈပဵၼ် ယႃႇသီႇဢုတုၽၽူၼ် ၽိင်ႈၽႃႉပၼ်မႃးၵူၺ်း ဢမ်ႇလီၵူဝ်။ ဢၼ်လီၵူဝ်လိူဝ်ပိူၼ်ႈၼႆႉ ပဵၼ်ၵူၼ်းႁႅင်ႈၼမ်ႉၸႂ်ဝႃႈ ပဵၼ်ၵူၼ်းႁႅင်ႈၼမ်ႉၸႂ်ၼႃႇ။ ပေႃးၼမ်ႉၽူၼ်ႁႅင်ႈ ၼမ်ႉၶွင်းႁႅင်ႈ ၼမ်ႉၵႄးႁႅင်ႈ ၼမ်ႉႁူၺ်ႈႁႅင်ႈၼႆႉ မၼ်းတေမေႃမီးမႃးၶိုၼ်းယူႇ ပိူၼ်ႈလီၵူဝ်။ ဢၼ်ပိူၼ်ႈၵူဝ်လိူဝ်ပိူၼ်ႈၼႆႉ ၼမ်ႉၸႂ်ႁႅင်ႈၼႃႇ။ ၵူၼ်းၼမ်ႉၸႂ်ႁႅင်ႈ ၵူၼ်းဢမ်ႇမီးၼမ်ႉၸႂ်ၼႃႇ ၵူၼ်းၸိူဝ်းၼၼ်ႉၼႃႇ လီၵူဝ်လိူဝ်ပိူၼ်ႈၼႃႇ။ ယႃႇႁႂ်ႈလႆႈပဵၼ်ၵူၼ်းၼမ်ႉၸႂ်ႁႅင်ႈၼႃႇ ယႃႇႁႂ်ႈလႆႈပဵၼ်ၵူၼ်းႁႅင်ႈၼမ်ႉၸႂ်ၼၼ်ႉ ႁဝ်းတေလၢတ်ႈၼႄ လွၵ်းလၢႆး 10 ဢၼ် ပေႃးၽႂ်မီး လႆႈဝႃႈပဵၼ်တၢင်းယုပ်ႈယွမ်းၼမ်ႉၸႂ်ၼႃႇ။ ပေႃးၽႂ်မီးၵေႃႈ ႁႂ်ႈလႅၵ်ႈလၢႆႈ။ ၵူၼ်းႁဝ်းၶႃႈၼႆႉ လႅၵ်ႈလၢႆႈလႆႈယူႇ ဢမ်ႇမီးဝၼ်းဝႃႈ တူၵ်းလိုၼ်းယဝ်ႉၼႆ ဢမ်ႇမီးလႃးလႃး။ ႁဝ်းထဝ်ႈယဝ်ႉ ဢမ်ႇႁဵတ်းယဝ်ႉၼႆ ဢမ်ႇမီးလႃးလႃး။ ယႃႇပေဝႃႈလႃးလႃး။ ပေႃးပိူၼ်ႈဝႃႈ ၸိူင်ႉႁိုဝ်ၵေႃႈ တိုၼ်းႁဵတ်းလႆႈ၊ မၼ်းမီးလၢႆးႁဵတ်းမၼ်းယူႇ။ ဢၼ်ဝႃႈႁဵတ်းဢမ်ႇလႆႈ ဢၼ်ဝႃႈၼၼ်ႉ ဢမ်ႇၸႂ်ႈ။ လူဝ်ႇလႆႈလၢတ်ႈဝႃႈ ႁဝ်းလူဝ်ႇႁႃလၢႆးႁဵတ်းမၼ်း ႁႂ်ႈႁဵတ်းလႆႈ။ ဢမ်ႇႁဵတ်းလႆႈၼႆႉ ဢမ်ႇမီး၊ တိုၼ်းႁဵတ်းလႆႈၵူႈမဵဝ်း။ ၵူၺ်းၵႃႈ ႁဝ်းလူဝ်ႇႁႃလွၵ်းလၢႆး ဢၼ်တေႁဵတ်းလႆႈၼၼ်ႉဢေႃႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ မၢတ်ႇၸဵပ်းတီႈတူဝ်ၼႆႉ မေႃႁၢႆယူႇၼႃႇ။ ၽႃႉမၢတ်ႇ မိတ်ႈဝၢတ်ႇ မႆႉဝၢတ်ႇ ဝၢတ်ႇၺႃးတိူဝ်ႉတီႈတူဝ်ၼႆႉ မေႃႁၢႆယူႇၼႃႇ။ ၶေႃႈထီႉၼိုင်ႈၼႆႉၼႃႇ ပေႃးဝႃႈတိူဝ်ႉ မိတ်ႈတိူဝ်ႉ ၽႃႉတိူဝ်ႉႁေလႄႈ ဝၢတ်ႇပဵၼ်ႁွႆး မႆႉဝၢတ်ႇပဵၼ်ႁွႆးၼႆႉ ယႃႁၢႆလႆႈယူႇၶႃႈ။ ၵူၺ်းၵႃႈ မၢတ်ႇၸဵပ်းၼႂ်းၸႂ်ၼႆႉ ထိုင်တၢႆၵေႃႈ ဢမ်ႇမီးဝၼ်းႁၢႆၼႃႇ။ မၢတ်ႇၸဵပ်းႁူဝ်ၸႂ်ၼႆႉ ထိုင်တၢႆၵေႃႈ ဢမ်ႇမီးဝၼ်းႁၢႆၼႃႇ။ ႁဵတ်းသင်လႄႈဝႃႈၼၼ်ၼႆ ၵူၼ်းဢၼ်ႁဵတ်းႁႂ်ႈႁဝ်းၸဵပ်းၸႂ်ၼၼ်ႉ ထိုင်မၼ်းတၢႆ ႁဝ်းၵေႃႈဢမ်ႇၵႂႃႇမႃႇသႃႇမၼ်း ၵွပ်ႈပိူဝ်ႈဝႃႈႁဝ်းၸဵပ်းၸႂ်။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ မၢတ်ႇၸဵပ်းတၢင်းၼွၵ်ႈၼႃႇ။ ၽႃႉမိတ်ႈဝၢတ်ႇၼႆႉ ယႃႁၢႆ၊ ၵူၺ်းၵႃႈ မၢတ်ႇၸဵပ်းၼႂ်းၸႂ်ၼႆႉ ဢမ်ႇမီးဝၼ်းႁၢႆၼႃႇ၊ ဢမ်ႇမီးဝၼ်းႁၢႆမၼ်း။ ၵွပ်ႈပိူဝ်ႈၸိူင်ႉၼၼ် ယႃႇႁႂ်ႈလႆႈပဵၼ် လွင်ႈဢၼ်မၢတ်ႇၸဵပ်းၼႂ်းၸႂ်ၼႃႇ။ ပေႃးဝႃႈ ပေႃႉႁဝ်းၸဵပ်းၼႃႇ ပေႃႉႁဝ်းၸဵပ်းၽႄႁဝ်းၸဝ်ႈၶိုၼ်း ၶျေႃးႁဝ်းၶိုၼ်းၼႆႉ ပိူၼ်ႈဝႃႈ တွၵ်းၵွၵ်းႁူဝ်ယဝ်ႉ လုပ်ႈလင်ၼႆဝႃႈၼႃႇ။ တွၵ်းၵွၵ်းႁူဝ်ယဝ်ႉ လုပ်ႈလင်။ မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈၼႆႉ မိူဝ်ႈၵေႃႈႁဝ်းၶႃႈၵေႃႉလဵၵ်ႉၼၼ်ႉ ၵႃႈတီႈဝၢၼ်ႈယိူင်း တပ်ႉမၢၼ်ႈ ၶလယ 64 ၸိုဝ်ႈဝႃႈ ပူဝ်ႇသူၺ်ႇဢေးဝႃႈ ၵႂႃႇပေႃႉပူႇၵၢင်ႉၼႃႇ ပေႃႉပူႇၵၢင်ႉ ပေႃႉပေႃႉထုပ်ႉထုပ်ႉ သမ်ႉပေႃးဢမ်ႇလၢတ်ႈၵႂၢမ်းလႆႈဢႃႉၼႃႇ သမ်ႉပေႃးဢမ်ႇလၢတ်ႈၵႂၢမ်းလႆႈ။ ၽိူဝ်ႇထိုင်ၶိုၼ်းလႆႈသွင်သၢမ်ဝၼ်း သမ်ႉၶိုၼ်းဢဝ်ၼမ်ႉၼူမ်းဢႅပ်ႇ တင်းၵိူဝ်သိၵျႃး ၵႂႃႇယိုၼ်ႈပၼ်ဝႃႈၼႃႇ။ ဢၼ်ၼႆႉပွင်ႇဝႃႈ ပေႃႉႁူဝ်ယဝ်ႉလုပ်ႈလင်ၼႃႇ။ ဢၼ်ၼႆႉႁဝ်းၶႃႈႁၼ်ၵပ်းတႃၼႆႉ လွင်ႈၼႆႉၼႃႇ တီႈဝၢၼ်ႈယိူင်းၼႆႉၼႃႇ မိူဝ်ႈပၢၼ်ႁဝ်းၶႃႈၵေႃႉလဵၵ်ႉ မိူဝ်ႈၼၼ်ႉ တေၶဝ်ႈမႃးႁႃႉ တေၶဝ်ႈႁႃႉ ႁႃႉ။ ဢၼ်ၼႆႉ ပိူၼ်ႈဝႃႈ ႁဵတ်းၸဵပ်းၸႂ်။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ႁဝ်းႁၼ်သိုၵ်းမၢၼ်ႈၼႆႉ ၶဝ်ၵႂႃႇတီႈဝၢၼ်ႈပိူၼ်ႈၼႆႉ ပေႃးၵႂႃႇၼႂ်းဝၢၼ်ႈၼႂ်းၼႃးၼႆႉ ပေႃးႁၼ်ၵူၼ်းၸၢႆး ၺွပ်းဢဝ်ႁၢၵ်ႇၶျေႃး ပေႃးၵႂႃႇဢမ်ႇလႆႈ ပေႃႉတၢႆပႅတ်ႈ ႁႂ်ႈၼႆၼႃႇ မၢၼ်ႈၼႆႉၼႃႇ ၶဝ်ၵူႈပွၵ်ႈၼႆႉ ၶဝ်မိူၵ်ႈၼႃႇ။ ပေႃးႁၼ်မႄႈယိင်းၵၼ်ႉၸၼ်လူလၢႆ ႁႅမ်တၢႆပေႃႉတၢႆၼႃႇ မႄႈမၢၼ်ႈၵေႃႈ ၶဝ်ႁဵတ်းလုၵ်ႈဢွၼ်ႇပိူၼ်ႈဝႃႈတူၵ်းၵေႃႈမီးၼႃႇ။ ၼၼ်ႉၼႃႇ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ႁၼ်သိုၵ်းမၢၼ်ႈမိူၵ်ႈၼႃႇ။ ၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ ဝၢတ်ႇၸႂ်ဝႃႈၼႃႇ။ ပေႃးမိတ်ႈတိူဝ်ႉ ၽႃႉတိူဝ်ႉၼႆႉ မၼ်းမေႃႁၢႆၼႆဝႃႈ။ ဝၢတ်ႇတၢင်းၼွၵ်ႈၼႆႉမေႃႁၢႆ၊ ပေႃးဝၢတ်ႇတၢင်းၼႂ်းၼႆႉ တေႃႇတၢႆၵေႃႈဢမ်ႇလိုမ်းၼႃႇ။ ဢၼ်ၼႆႉၶေႃႈထီႉၼိုင်ႈ။ ၶေႃႈထီႉသွင်ႁၢမ်ႈ လၢတ်ႈထိုင်ၸိုဝ်ႈၵၼ်ၼႆၶႃႈဝႃႈ ၼႃႇ ပဵၼ်တၢင်းယုပ်ႈယွမ်းၵူၼ်းႁဝ်းဢၼ်ၼႆႉ။ ၶေႃႈထီႉသွင် လၢတ်ႈထိုင်ၸိုဝ်ႈၵၼ်။ ပေႃးဝႃႈ ႁဝ်းၵႂႃႇလၢတ်ႈတေႃႇၽႂ်ၵေႃႈယဝ်ႉ ပေႃးၵေႃႉၼၼ်ႉလၢတ်ႈထိုင်ၸိုဝ်ႈၵေႃႉၼိုင်ႈယဝ်ႉ ၵေႃႉၼိုင်ႈၼႆႉ လၢတ်ႈထိုင်ၸိုဝ်ႈမေးမၼ်းႁႃႉ လၢတ်ႈထိုင်ၸိုဝ်ႈဢၼ်မၼ်းၵႂႃႇႁူပ်ႉမႃးႁႃႉၼႆႉ လၢတ်ႈထိုင်ၸိုဝ်ႈပိူၼ်ႈ သမ်ႉထိုင်ၸိုဝ်ႈပိူၼ်ႈၼႃႇ။ ၵူၼ်းၵေႃႉၼႆႉၼႆႉ ယႃႇပေႁဵတ်းၵေႃႉ မၼ်းႁဵတ်းၵေႃႉဢမ်ႇလႆႈ မၼ်းပဵၼ်ၵူၼ်းဢၵျၢင်ႉဢမ်ႇလီ မၼ်းပဵၼ်ၵူၼ်းမီးတၢင်းယၢမ်ႈဢမ်ႇလီ မၼ်းပဵၼ်ၵူၼ်းမီးၼမ်ႉၸႂ်ဢမ်ႇလီ။ ပေႃးမိူဝ်ႈၼႆႉ မၼ်းလၢတ်ႈထိုင်ၸိုဝ်ႈပိူၼ်ႈၼႄႁဝ်းၼႃႇ လၢတ်ႈလွင်ႈပိူၼ်ႈၼႄႁဝ်း။ ပေႃးဝၼ်းၼိုင်ႈမႃး ပေႃးမၼ်းၵႂႃႇႁူပ်ႉပိူၼ်ႈ မၼ်းၵေႃႈတေလၢတ်ႈလွင်ႈႁဝ်းၼႆႉ ၼႄပိူၼ်ႈမူတ်း။ ဢၼ်မၼ်းလႆႈႁဵတ်းသင် ဢၼ်မၼ်းလႆႈလၢတ်ႈသင်တီႈႁဝ်း မၢင်ပွၵ်ႈ ၶေႃႈၵႂၢမ်းႁဝ်းၼႆႉ မၼ်းဢဝ်ၵႂႃႇတေႃႇယွတ်ႈမၼ်းႁေလႄႈ ႁဵတ်းႁႂ်ႈပဵၼ်လွင်ႈဢၼ်ႁၢႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဢၼ်မေႃလၢတ်ႈထိုင်ၸိုဝ်ႈပိူၼ်ႈၼႆႉ ဢမ်ႇလီ ယႃႇပေႁဵတ်းၵေႃႉ။ ပေႃးၽႂ်ႁဵတ်းၵေႃႉၵေႃႈ တေပႃးၵၼ်လူႉ ၵွပ်ႈပိူဝ်ႈဝႃႈ ပဵၼ်ဢၵျၢင်ႉဢမ်ႇလီ ပဵၼ်တၢင်းယၢမ်ႈဢမ်ႇလီ ပဵၼ်ၼမ်ႉၸႂ်ဢမ်ႇလီၼႃႇ။ ၵူၼ်းမီးၼမ်ႉၸႂ်ဢမ်ႇလီ ၶဝ်တိုၼ်းပႃးတၢင်းယၢမ်ႈၸိူင်ႉၼၼ် ၶဝ်တိုၼ်းပႃးဢၵျၢင်ႉၸိူင်ႉၼၼ်ၼႃႇ။ ၼႆႉပဵၼ်ၵူၼ်းဢမ်ႇလီ ဢၼ်လၢတ်ႈထိုင်ၸိုဝ်ႈပိူၼ်ႈၼႆႉ။ ပေႃးပဵၼ်ၽူဝ် ဢဝ်ၸိုဝ်ႈမေးၵႂႃႇလၢတ်ႈၼႄပိူၼ်ႈ ဢၼ်ၼႆႉၵေႃႈပဵၼ်ၵူၼ်းဢမ်ႇလီ။ ပေႃးပဵၼ်မေး ဢဝ်ၸိုဝ်ႈၽူဝ်ၵႂႃႇလၢတ်ႈၼႄပိူၼ်ႈၼွၵ်ႈႁိူၼ်း ဢၼ်ၼႆႉၵေႃႈပဵၼ်ၵူၼ်းဢမ်ႇလီ။ ၵွပ်ႈပိူဝ်ႈဝႃႈ ၵူၼ်းဢၼ်မေႃလၢတ်ႈထိုင်ၸိုဝ်ႈပိူၼ်ႈ ၶႃႉၶၢႆၸိုဝ်ႈပိူၼ်ႈ တေႃႇၼႃႈ တၢင်းၼႃႈၼႆႉလၢတ်ႈမဵဝ်းၼိုင်ႈ ပေႃးလပ်ႉလင်သမ်ႉတေလၢတ်ႈမဵဝ်းၼိုင်ႈ ၼႆႉပိူၼ်ႈႁွင်ႉဝႃႈ ၵူၼ်းဢမ်ႇလီ ၵူၼ်းမီးၼမ်ႉၸႂ်ဢမ်ႇလီ ၵူၼ်းမီးဢၵျၢင်ႉဢမ်ႇလီ ၵူၼ်းမီးတၢင်းယၢမ်ႈဢမ်ႇလီၼႃႇ။ ၼႆႉၸိူဝ်းၼႆႉၼႆႉ ႁႂ်ႈပႅတ်ႈႁေ ယႃႇပေလဵင်ႉဝႆႉၼမ်ႉၸႂ်ၸိူဝ်းၼႆႉ။ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ယိမ်ငိုၼ်းပိူၼ်ႈ ဢမ်ႇၶႂ်ႈတႅၼ်း၊ ယိမ်ၶူဝ်းပိူၼ်ႈ ဢမ်ႇၶႂ်ႈသူင်ႇ။ ပေႃးမိူဝ်ႈၵႂႃႇယိမ်ၼႆႉ ယုမ်ႉယုမ်ႉယၢႆႈယၢႆႈႁေၵႂႃႇယိမ် ၵူဝ်ပိူၼ်ႈဢမ်ႇပၼ်ယိမ်။ ပေႃးလႆႈမႃးၸႂ်ႉယဝ်ႉ ပေႃးဢမ်ႇတၼ်းၵေႃႈဢမ်ႇၵႂႃႇသူင်ႇ၊ ပေႃးပိူၼ်ႈဢမ်ႇထၢမ်ၵေႃႈဢမ်ႇၵႂႃႇသူင်ႇ၊ ဢဝ်ၸႂ်ႉယူႇႁဵတ်းၼၼ်ၼႃႇ။ ဢၼ်ၼႆႉ မၢင်ပွၵ်ႈၵႂႃႇယိမ်ငိုၼ်းပိူၼ်ႈမႃး ပေႃးပိူၼ်ႈဢမ်ႇယွၼ်းၵေႃႈဢမ်ႇပၼ်၊ ပေႃးပိူၼ်ႈဢမ်ႇယွၼ်းၵေႃႈဢမ်ႇတႅၼ်း၊ ပေႃးပိူၼ်ႈမႃးယွၼ်း မၢင်ပွၵ်ႈၵေႃႈ ႁဵတ်းၼႃႈတူႇၼႃႈငေႃး ႁဵတ်းၼႃႈဢမ်ႇလီႁၵ်ႉၼၼ်ႉၼႃႇၼေႃႈ၊ ႁဵတ်းၼႃႈဢမ်ႇလီႁၵ်ႉသႂ်ႇပိူၼ်ႈၸိူင်ႉၼႆ။ ပဵၼ်ၵူၼ်းၸိူင်ႉၼႆၼႆႉ ယိမ်ၶူဝ်းပိူၼ်ႈ ယိမ်ငိုၼ်းပိူၼ်ႈ ႁေယဝ်ႉၵေႃႈ ယိမ်ငိုၼ်းပိူၼ်ႈယဝ်ႉၵေႃႈ ဢမ်ႇၶႂ်ႈတႅၼ်း၊ ၸိုၵ်းပိူၼ်ႈယဝ်ႉၵေႃႈ ဢမ်ႇၶႂ်ႈၸၢႆႇ၊ ယိမ်ၶူဝ်းပိူၼ်ႈယဝ်ႉၵေႃႈ ဢမ်ႇၶႂ်ႈပၼ် ၸိူင်ႉၼႆၼႆႉ ပေႃးႁိုင်မႃး တေပဵၼ်လွင်ႈဝၢတ်ႇမၢင်ၼႃႇ။ မိူဝ်ႈၵႆႈၼႆႉ မိတ်ႈဝၢတ်ႇတၢင်းၼွၵ်ႈၼႃႇ၊ မိူဝ်ႈၵႆႈၼႆႉပဵၼ်မိတ်ႈဝၢတ်ႇတၢင်းၼွၵ်ႈ။ ၵမ်းၼႆႉ ပေႃးမႃးထိုင်ၶေႃႈၼႆႉသမ်ႉ ပဵၼ်မိတ်ႈဝၢတ်ႇတၢင်းၼႂ်းၼႃႇ၊ ပဵၼ်မိတ်ႈဝၢတ်ႇတၢင်းၼႂ်း။ ပေႃးႁိုင်မႃး တေပဵၼ်လွင်ႈမၢတ်ႇမၢင်ၵၼ်ၵႂႃႇ ၸၢၼ်ႈၸၢင်ၵၼ်ၵႂႃႇ ၼႂ်းၵႄႈၵူၼ်းသွင်ၵေႃႉၼၼ်ႉ တေၸၢၼ်ႈၸၢင်ၵၼ်ၵႂႃႇတိၵ်းတိၵ်းၼႃႇ။ ၼႆႉၵေႃႈပဵၼ်ၼမ်ႉၸႂ်ဢမ်ႇလီၼႃႇ။ ပေႃးလၢတ်ႈထိုင်ၸိုဝ်ႈၵၼ် သမ်ႉပဵၼ်မိတ်ႈလူမ်းၼႃႇ၊ ပဵၼ်မိတ်ႈလူမ်း ဢွၵ်ႇမႃးတီႈသူပ်း ပဵၼ်လူမ်းၵူၺ်း တႄႇဝႃႈပဵၼ်မိတ်ႈ ၵႂႃႇတိူဝ်ႉဝၢတ်ႇႁႂ်ႈပိူၼ်ႈ မိတ်ႈလူမ်း။ ပေႃးလၢတ်ႈထိုင်ၸိုဝ်ႈပိူၼ်ႈၼႆႉ ပဵၼ်မိတ်ႈလူမ်း။ ပေႃးယိမ်ၶူဝ်းပိူၼ်ႈ ယိမ်ငိုၼ်းပိူၼ်ႈ ဢမ်ႇတႅၼ်း သမ်ႉပဵၼ်မိတ်ႈမၢင် မၢတ်ႇတၢင်းၼႂ်း ႁဵတ်းႁႂ်ႈလွင်ႈၸမ်ၸႂ်ၵၼ်တေႁၢင်ႇၵႂႃႇ ႁၢင်ႇၵႂႃႇႁေလႄႈ မၢင်ၵႂႃႇ မၢင်ၵႂႃႇ ပဵၼ်လွင်ႈဝၢႆးမႃးၵေႃႈ ဢမ်ႇလၢတ်ႈတေႃႇၵၼ်လႆႈ ဢမ်ႇတူၺ်းၼႃႈၵၼ်လႆႈ ၸိူင်ႉၼႆ။ ၼႆႉပဵၼ်ၶေႃႈထီႉသၢမ်။ ယိမ်ငိုၼ်းဢမ်ႇၶႂ်ႈတႅၼ်း ယိမ်ၶူဝ်းဢမ်ႇၶႂ်ႈသူင်ႇ ဢၼ်ၼႆႉဢမ်ႇလီ ပဵၼ်ၼမ်ႉၸႂ်ဢမ်ႇလီ ႁႂ်ႈပႅတ်ႈႁေ။ ၶေႃႈထီႉသီႇ ၶေႃႈထီႉသီႇ ၵူၼ်းဢၼ်လေးၶႅင်ႈလေးၶႃၼႆဝႃႈ။ ၵူၼ်းဢၼ်လေးၶႅင်ႈလေးၶႃ ဢၼ်ဝႃႈၼၼ်ႉၼႃႇ ၵူၼ်းၸိူဝ်းၼႆႉၵေႃႈ ပဵၼ်ၵူၼ်းဢမ်ႇလီ ပဵၼ်ၵူၼ်းၼမ်ႉၸႂ်ဢမ်ႇလီ လေးၶႅင်ႈလေးၶႃ။ ပေႃးၶဝ်လႆႈယူႇၸွမ်းသထေး ၶဝ်ၵေႃႈဝႅၵ်ႇၶႃသထေး ႁႃၵိၼ်လဵင်ႉတွင်ႉၶဝ်။ ပေႃးၶဝ်လႆႈယူႇၸွမ်းၶုၼ် ၶဝ်ၵေႃႈဢၢင်ႈဝႃႈ ႁဝ်းပဵၼ်ၵူၼ်းၶုၼ်ၵေႃႉၼၼ်ႉ ၵူၼ်းၶုၼ်ၵေႃႉၼႆႉ ဝႅၵ်ႇၶႃပိူၼ်ႈသေလႄႈႁႃၵိၼ် ၵႂႃႇလွၵ်ႇၵိၼ်ပိူၼ်ႈ ၵႂႃႇတဵၵ်းတဵင်ပိူၼ်ႈ ၵႂႃႇလွၵ်ႇပိူၼ်ႈ။ ယွၼ်ႉဝႃႈၶဝ်လႆႈယူႇၸွမ်းၵူၼ်းလူင် ယွၼ်ႉဝႃႈၶဝ်လႆႈယူႇၸွမ်းသထေး ယွၼ်ႉဝႃႈၶဝ်လႆႈၸမ်ၸႂ်ၵူၼ်းလူင်လႄႈ ၶဝ်ၵႂႃႇလွၵ်ႇပိူၼ်ႈ တဵၵ်းတဵင်ပိူၼ်ႈ။ ဢၼ်ၼႆႉၵေႃႈပဵၼ်ၼမ်ႉၸႂ်ဢမ်ႇလီ ပဵၼ်ၵူၼ်းဢၼ်မီးၼမ်ႉၸႂ်ဢမ်ႇလီ ပဵၼ်ၵူၼ်းမီးဢၵျၢင်ႉဢမ်ႇလီ ပဵၼ်ၵူၼ်းမီးတၢင်းယၢမ်ႈဢမ်ႇလီ ႁႂ်ႈလႆႈပႅတ်ႈႁေ။ ပိူၼ်ႈႁွင်ႉဝႃႈ လေးၶႅင်ႈလေးၶႃၼႆႉ။ ယူႇၸွမ်းသထေးၵေႃႈ လေးၶႃသထေး၊ ယူႇၸွမ်းၶုၼ်ၵေႃႈ ယူႇၸွမ်းၵူၼ်းလူင်ၵေႃႈ လေးၶႅင်ႈလေးၶႃၵူၼ်းလူင်ၼႆဝႃႈ ဝႅၵ်ႇၶႃပိူၼ်ႈႁႃၵိၼ်ၼၼ်ႉၼႃႇၼေႃႈ။ ဢၼ်ၼႆႉၶေႃႈထီႉသီႇ။ ၶေႃႈထီႉႁႃႈ ဢမ်ႇၼပ်ႉယမ်ၶၢဝ်းယၢမ်းၼႃႇ၊ ဢမ်ႇၼပ်ႉယမ်ၶၢဝ်းယၢမ်း။ ၵူၼ်းၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ ၵူၼ်းဢမ်ႇမီးပၵ်းပိူင်ဝႃႈ။ ၼမ်ႉၸႂ်ဢၼ်ဝႃႈ ၼမ်ႉၸႂ်ဢမ်ႇၼပ်ႉယမ်ၶၢဝ်းယၢမ်းၼႆႉ ပိူၼ်ႈဝႃႈ ၵူၼ်းဢမ်ႇမီးပၵ်းပိူင်၊ ၵူၼ်းဢမ်ႇမီးပၵ်း ဢမ်ႇမီးပိူင်။ ၵူၼ်းၼႆႉ ပေႃးဢမ်ႇမီးပၵ်းပိူင် ဢမ်ႇလီ။ ၵႂၢမ်းမၢၼ်ႈပိူၼ်ႈဝႃႈ ၸီးၵၢၼ်းၼႃႇ၊ ၸီးၵၢၼ်း လၢႆးၼႃႇၶႅတ်ႉ လႆႈၸွမ်းပၵ်းပိူင် ႁဵတ်းၸွမ်းပၵ်းပိူင် ယူႇၸွမ်းပၵ်းပိူင် လၢတ်ႈၸွမ်းပၵ်းပိူင် ယူႇသဝ်းၸွမ်းပၵ်းပိူင် ၼပ်ႉယမ်ပၵ်းပိူင်။ ပေႃးၵူၼ်းဢမ်ႇၼပ်ႉယမ်ပၵ်းပိူင်ၼႆ တေပဵၼ်ႁိုဝ်ၼႆဝႃႈ။ ၵူၼ်းဢၼ်ဢမ်ႇၼပ်ႉယမ်ပၵ်းပိူင်ၼႆႉ ၵႂႃႇႁဵတ်းၵၢၼ်ၵေႃႈ ဢမ်ႇမႅၼ်ႈဝေးလႃး၊ ၵႂႃႇႁဵတ်းၵၢၼ်ၵေႃႈ ဢမ်ႇမႅၼ်ႈၶၢဝ်းယၢမ်းမၼ်း။ ၶႂ်ႈၵႂႃႇၶိင်ႇလႂ်ၵႂႃႇ ၶႂ်ႈမႃးၶိင်ႇလႂ်မႃး၊ မၢင်ပွၵ်ႈၵႂႃႇၸဝ်ႉ မၢင်ပွၵ်ႈၵႂႃႇလႃႈ၊ မၢင်ပွၵ်ႈမႃးၸဝ်ႉ မၢင်ပွၵ်ႈမႃးၶမ်ႈ၊ ဢမ်ႇမႅၼ်ႈၶၢဝ်းယၢမ်းၼႃႇ။ ၶၢဝ်းယၢမ်းဢၼ်ဝႃႈၼၼ်ႉ ၶၢဝ်းယၢမ်းဢၼ်ဝႃႈၼႆႉ လူဝ်ႇလႆႈၼပ်ႉယမ် ႁဵတ်းၸွမ်းၶၢဝ်းယၢမ်း မၢၼ်ႇမၢၼ်ႇမႅၼ်ႈမႅၼ်ႈ။ ပေႃးႁဝ်းၶဝ်ႈၵၢၼ် 8 မူင်း 7 မူင်းၶိုင်ႈ ႁဝ်းလူဝ်ႇၵႂႃႇႁွတ်ႈတီႈၵၢၼ်ၼႃႇ၊ ႁဝ်းလူဝ်ႇလႆႈၼပ်ႉယမ် ပုၼ်ႈတႃႇတေလႆႈသဵၼ်းၸိုဝ်ႈ သဵၼ်းလၢႆးသဵၼ်းႁဝ်း ႁႂ်ႈလႆႈၶဝ်ႈႁဵတ်းၵၢၼ် ၼႂ်းၶၢဝ်းယၢမ်း 8 မူင်းၼႃႇ။ ႁဝ်းလူဝ်ႇၼပ်ႉယမ်ၶၢဝ်းယၢမ်း။ ပေႃးၶၢဝ်းယၢမ်း ပိူၼ်ႈႁွင်ႉပၢင်ၵုမ် 8 မူင်း ႁဝ်းၵေႃႈလူဝ်ႇလုၵ်ႉ 7 မူင်း ဢၢပ်ႇၼမ်ႉ လႅၵ်ႈၶူဝ်း ၵိၼ်ၶဝ်ႈ။ ပေႃး 7 မူင်းၶိုင်ႈ ႁဝ်းလူဝ်ႇၵႂႃႇပႂ်ႉဝႆႉတီႈႁိမ်းပၢင်ၵုမ် ပုၼ်ႈတႃႇတေတူဝ်ႈတၼ်း ယႃႇႁႂ်ႈပိူၼ်ႈလႆႈပႂ်ႉႁဝ်း။ ဢမ်ႇဝႃႈႁဵတ်းၵၢၼ်သင် ႁဝ်းလူဝ်ႇလႆႈႁၵ်ႉၶၢဝ်းယၢမ်း၊ ႁဝ်းလူဝ်ႇလႆႈၼပ်ႉယမ်ၶၢဝ်းယၢမ်း ႁႂ်ႈလႆႈႁဵတ်းၸွမ်းၶၢဝ်းယၢမ်း။ ပေႃးၵူၼ်းဢမ်ႇမီးပၵ်းပိူင် ဢမ်ႇၼပ်ႉယမ်ၶၢဝ်းယၢမ်းၼႆ ပိူၼ်ႈႁွင်ႉဝႃႈ ၵူၼ်းဢမ်ႇမီးၸီးၵၢၼ်း၊ ၵူၼ်းဢမ်ႇမီးပၵ်းပိူင်။ တေႃႇတူဝ်ၸဝ်ႈၵဝ်ႇၵေႃႈမိူၼ်ၵၼ်။ တူဝ်ၸဝ်ႈၵဝ်ႇၼႆႉ ၵၢင်ၼႂ်ၸဝ်ႉ 4 မူင်း တေလုၵ်ႉဝႆႈၽြႃးၼႃႇ၊ ၵၢင်ၼႂ်ၸဝ်ႉ 4 မူင်း တေလႆႈလုၵ်ႉဝႆႈၽြႃးၼႆၵေႃႈ ႁဝ်းၵေႃႈႁဵတ်းတႃႇတူဝ်ႁဝ်း ၵူႈဝၼ်းၵူႈဝၼ်းၼႃႇ။ ပေႃး 4 မူင်း ႁဝ်းလုၵ်ႉဝႆႈၽြႃးၼႆႉ ႁဝ်းတေဢမ်ႇတုၵ်ႉၶ၊ ႁဝ်းတေပဵၼ်ၵူၼ်းႁႃၵိၼ်ငၢႆႈ။ ပေႃးဝႃႈ ယၢမ်း 4 မူင်းၼႆႉ ပဵၼ်ယၢမ်းၶုၼ်သၢင် ၶုၼ်သိၵျႃး ၶုၼ်ၽီၶုၼ်သၢင်ၶဝ်ၸဝ်ႈဝႆႈၽြႃးၼႃႇ။ ၶုၼ်ၽီၶုၼ်သၢင်ၶဝ်ၼႆႉ ၶဝ်ႁဵတ်းၸွမ်းၸီးၵၢၼ်းၶဝ်လီၼႃႇ။ ပေႃးထိုင် 4 မူင်းၼႆႉ ၶဝ်ဝႆႈၽြႃးၵူႈဝၼ်းၼႃႇ၊ ၵၢင်ၼႂ်ၼႆႉၼႃႇ ၵၢင်ၶမ်ႈၵေႃႈဝႆႈ ၵၢင်ၼႂ်ၵေႃႈဝႆႈ။ ၶုၼ်ၽီၶုၼ်သၢင်ၶဝ်ၼႆႉ ၸဝ်ႈဝႃႈ ၽုင်းတၼ်းၶူဝ်းၶဝ်ယႂ်ႇၼႃႇ၊ ၶဝ်ၶႂ်ႈၵိၼ်သင်ၵေႃႈ ၶဝ်လႆႈၵိၼ်ၵူႈမဵဝ်း။ ၶဝ်ဢမ်ႇၵိၼ်မိူၼ်ၵူၼ်းႁဝ်းလူး၊ ၶဝ်ၼူမ်ဢၢႆႁႄလႄႈ ဢိမ်ႇမႃးၵမ်းလဵဝ်။ ပေႃးၶႂ်ႈၼူမ်မွၵ်ႇ ဢၢႆမွၵ်ႇၵေႃႈ ဢိမ်ႇမႃးၵမ်းလဵဝ်။ ပေႃးၶႂ်ႈၵိၼ်မၢၵ်ႇပၢၼ်းတီး မၢၵ်ႇၵႅမ်ႈၶွင်ႇ မၢၵ်ႇဢႅပ်ႉပိူဝ်ႇၼႆၵေႃႈ ဢၢႆတဵမ်မႃးၵမ်းလဵဝ်။ ပေႃးၶဝ်ၶႂ်ႈၵိၼ်သင်ၼႆ ဢရသႃႇဢၼ်ၼၼ်ႉ တဵမ်မႃးၼႂ်းတွင်ႉၶဝ်။ ၵွပ်ႈပိူဝ်ႈဝႃႈ ၶဝ်ႁဵတ်းတၢင်းလီ မႅၼ်ႈမၢၼ်ႇ။ ၵၢင်ၼႂ်ၸဝ်ႉ 4 မူင်း ၶဝ်ဝႆႈၽြႃး၊ ၵၢင်ၶမ်ႈ 6 မူင်း ၶဝ်ဝႆႈၽြႃး။ ဢၼ်ၼႆႉ ၶုၼ်ၽီၶုၼ်သၢင်ၶဝ်ၼႃႇ။ ၵူၼ်းႁဝ်းၶႃႈၵေႃႈ လူဝ်ႇႁဵတ်းတေႃႇတူဝ်ႁဝ်း။ ယၢမ်းလႂ်ႁဝ်းတေဝႆႈၽြႃးၼႆ ႁဝ်းၵေႃႈႁဵတ်းၸွမ်းယၢမ်း ဢၼ်ႁဝ်းႁဵတ်းလႆႈၼႃႇ၊ ဢၼ်ႁဝ်းႁဵတ်းလႆႈ။ ၶၢဝ်းယၢမ်းလႂ်ႁဝ်းတေဝႆႈၽြႃး ဝႆႈၽြႃးႁေ ဢၼ်ႁဝ်းဝႆႈလႆႈၼၼ်ႉၵႃႈ ဝႆႈပွတ်းဝႆႈယၢဝ်း ဢမ်ႇပဵၼ်သင်။ ၶၢဝ်းယၢမ်းလႂ်ႁဝ်းတေၼင်ႈသမႃႇထိ ၶၢဝ်းယၢမ်းလႂ်ႁဝ်းတေဝႆႈၽြႃးၼႆ ႁဝ်းၵေႃႈႁဵတ်းဝႆႉတႃႇတူဝ်ႁဝ်း။ ၶၢဝ်းယၢမ်းလႂ်ႁဝ်းတေဢွၵ်ႇႁႅင်းတူဝ်ႁဝ်း ႁႅင်းတူဝ်ႁႅင်းၶိင်းႁဝ်း ႁႂ်ႈၵႅၼ်ႇၶႅင် ႁဝ်းတေဢွၵ်ႇၶၢဝ်းယၢမ်းလႂ် ႁဝ်းၵေႃႈႁဵတ်းဝႆႉ။ ၸီးၵၢၼ်းတႃႇတူဝ်ႁဝ်း ႁဵတ်းၸွမ်းမၼ်းမၼ်းမႅၼ်ႈမႅၼ်ႈ။ ပေႃးတူဝ်ႁဝ်းမီးၸီးၵၢၼ်းတေႃႇတူဝ်ႁဝ်းၶိုၼ်းၵေႃႈ တႃႇၼႃႈၵၢၼ်တၢင်းၼွၵ်ႈဢၼ်ဝႃႈၼၼ်ႉၵေႃႈ ပဵၼ်လွင်ႈငၢႆႈငၢႆႈၵူၺ်းၶႃႈ။ တေပဵၼ်ၵူၼ်းမီးၸီးၵၢၼ်းတေႃႇတူဝ်ၵဝ်ႇ လႄႈ မီးၸီးၵၢၼ်း မီးၸီးၵၢၼ်းပၵ်းပိူင်လီတေႃႇတူဝ်ၵဝ်ႇ လႄႈ မီးၸီးၵၢၼ်းပၵ်းပိူင်လီတေႃႇၼႃႈတီႈၵၢၼ်ငၢၼ်းၶႃႈဢေႃႈ။ ၶေႃႈထီႉႁူၵ်းၶႃႈ ၶေႃႈထီႉႁူၵ်း ၵူၼ်းဢၼ်မီးၼမ်ႉၸႂ် ၶႂ်ႈႁႂ်ႈပိူၼ်ႈယွမ်းၶဝ်ၵူႈမဵဝ်း။ ၵူၼ်းဢၼ်မီးၼမ်ႉၸႂ် ၶႂ်ႈႁႂ်ႈပိူၼ်ႈယွမ်းၶဝ်ၵူႈမဵဝ်း။ ၵူၼ်းဢၼ်မီးဢၵျၢင်ႉတၢင်းယၢမ်ႈ ၶႂ်ႈႁႂ်ႈပိူၼ်ႈထွမ်ႇၵႂၢမ်းၶဝ်ၵူႈမဵဝ်းမဵဝ်း။ ၵူၼ်းဢၼ်မီးဢၵျၢင်ႉတၢင်းယၢမ်ႈ ၼမ်ႉၸႂ် ၶႂ်ႈႁႂ်ႈပိူၼ်ႈႁဵတ်းၸွမ်းၸႂ်ၶဝ်ၵူႈမဵဝ်း။ ဢၼ်ၼႆႉပိူၼ်ႈႁွင်ႉဝႃႈ ၵူၼ်းၶႂၢင်ၼႆၶႃႈဝႃႈ ၵူၼ်းၶႂၢင်။ ၸွင်ႇသူၸဝ်ႈယၢမ်ႈၵႂႃႇၸွမ်းတႃႈၸွမ်းတၢင်းႁေလႄႈ ႁၼ်မႆႉလူမ်ႉၶၢင်တၢင်းၶႃႈႁႃႉ။ ပေႃးသူၸဝ်ႈၵႂႃႇၸွမ်းတၢင်းၼႆႉ ႁၼ်မႆႉလူမ်ႉဝႆႉၼႂ်းတၢင်းၼႆႉ ပိူၼ်ႈဝႃႈ မႆႉလူမ်ႉၶၢင်တၢင်းၼႆၶႃႈ။ ၵူၺ်းၵႃႈ ပေႃးၵူၼ်းဢၼ်မီးၼမ်ႉၸႂ် မိူၼ်ၼင်ႇၶႃႈလၢတ်ႈၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းၶႂၢင် ၵူၼ်းၶႂၢင်တၢင်းၶိုၼ်ႈယႂ်ႇၶႃႈဢေႃႈ။ မၼ်းၶႂၢင်ပႅတ်ႈတၢင်းၶိုၼ်ႈယႂ်ႇ မၼ်းၶႂ်ႈႁႂ်ႈပိူၼ်ႈႁဵတ်းၸွမ်းၸႂ်မၼ်းၵူႈမဵဝ်း ၶႂ်ႈႁႂ်ႈပိူၼ်ႈၸွမ်းတၢင်းလူင်ၵူႈမဵဝ်း။ ၵူၼ်းၸိူဝ်းၼႆႉ ပဵၼ်ၵူၼ်းၶႂၢင်တၢင်းၶိုၼ်ႈယႂ်ႇၼႃႇ။ ၵွပ်ႈဝႃႈ ၵူၼ်းႁဝ်းၼႆႉ ႁူႉၵူႈမဵဝ်းၼႆႉ မၼ်းဢမ်ႇမီးၽႂ်ၶႃႈလူး၊ ထုၵ်ႇမႅၼ်ႈၵူႈမဵဝ်းၼႆႉၵေႃႈ မၼ်းဢမ်ႇမီးၽႂ်။ ပေႃးႁဝ်းတေႁဵတ်းသင် ႁဝ်းၵေႃႈလူဝ်ႇလႆႈ တူၺ်းငဝ်းလၢႆး တူၺ်းၵူၼ်းႁိမ်းႁွမ်း တူၺ်းၵၢပ်ႈပၢၼ် တူၺ်းသႅၼ်း တူၺ်းမိူဝ်ႈ တူၺ်းတီႈ တူၺ်းယိင်း တူၺ်းၸၢႆး တူၺ်းငဝ်းလၢႆး တီႈလႂ်တီႈၼၼ်ႈ ႁႂ်ႈလႆႈႁဵတ်းၸွမ်းၵႂႃႇ။ ဢမ်ႇၸႂ်ႈဝႃႈ တေဢဝ်ပၵ်းပိူင်ၵဝ်ႇပိူင်လဵဝ် ႁႂ်ႈၸႂ်ႉၵႂႃႇတႄႉ မၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈလူဝ်ႇလႆႈ တူၺ်းပုၼ်ႈပိူၼ်ႈပုၼ်ႈႁဝ်း၊ တူၺ်းၽွၼ်းလီပိူၼ်ႈၽွၼ်းလီႁဝ်း၊ တူၺ်းဢၵျူဝ်းပိူၼ်ႈဢၵျူဝ်းႁဝ်း၊ တူၺ်းၵူၼ်းႁိမ်းႁွမ်းႁဝ်း ႁႄႉ ၸင်ႇၵွႆႈဝၢင်းတူဝ် ႁႂ်ႈထုၵ်ႇမႅၼ်ႈ ႁႂ်ႈၵိုင်ႇလႅပ်ႈ ႁႂ်ႈၶႅမ်ႉလႅပ်ႈ ႁႂ်ႈသင်ႇထုၵ်ႇၼၼ်ႉ ၸင်ႇၵွႆႈၶႅမ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇႁႂ်ႈလႆႈပဵၼ်ၵူၼ်းၶႂၢင်ပိူၼ်ႈၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈၼေႃႈ၊ ၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉၵေႃႈ ပဵၼ်ၼမ်ႉၸႂ်ဢၼ်ဢမ်ႇလီလဵင်ႉဝႆႉၼႃႇ။ ၶေႃႈထီႉၸဵတ်းၼႆႉၵေႃႈ ၵႆႉၵႆႉႁၼ်ၼႃႇ၊ ပေႃးၽႂ်မီးၵေႃႈ ယႃႇပေလဵင်ႉဝႆႉ ၼမ်ႉၸႂ်ၸိူင်ႉၼႆ။ ဢဝ်တၢင်းၽိတ်းၸဝ်ႈၵဝ်ႇ ၵႂႃႇပူဝ်ႉပၼ်ပိူၼ်ႈၼႆၶႃႈဝႃႈ။ ဢဝ်တၢင်းၽိတ်းၸဝ်ႈၵဝ်ႇ ၵႂႃႇပူဝ်ႉပၼ်ပိူၼ်ႈ။ ပေႃးဝႃႈ ၸဝ်ႈၵဝ်ႇႁဵတ်းတႄႉ မႅၼ်ႈၵူႈမဵဝ်း၊ ပေႃးၸဝ်ႈၵဝ်ႇႁဵတ်းၼႆႉ ၸိုဝ်ႈၸႂ်ႈၵူႈမဵဝ်း၊ ပေႃးၸဝ်ႈၵဝ်ႇႁဵတ်းၼႆႉ မၢၼ်ႇမႅၼ်ႈၵူႈမဵဝ်းၶႃႈ။ ၵူၺ်းၵႃႈ မၢင်ပွၵ်ႈ သင်ဝႃႈမီးတၢင်းၽိတ်းသမ်ႉ ဢဝ်ၵႂႃႇပူဝ်ႉသႂ်ႇပိူၼ်ႈၼႃႇ။ တူဝ်ၸဝ်ႈၵဝ်ႇၼႆႉ ဢမ်ႇယွမ်းႁပ်ႉတၢင်းၽိတ်း။ ဢၼ်ၼႆႉတႄႉ မၼ်းမႅၼ်ႈမဵဝ်းမၼ်း။ ၵူၼ်းႁဝ်းၶႃႈ ပေႃးမီးတၢင်းၽိတ်းၵေႃႈ ႁႂ်ႈယွမ်းႁပ်ႉတၢင်းၽိတ်း၊ သင်ဝႃႈႁဵတ်းၽိတ်းၵေႃႈ ႁႂ်ႈယွမ်းႁပ်ႉတၢင်းၽိတ်း၊ ႁတ်းႁတ်းႁၢၼ်ႁၢၼ် လူဝ်ႇယူႇၸွမ်း မၢၼ်ႇမၢၼ်ႇမႅၼ်ႈမႅၼ်ႈ၊ ၽိတ်းၵေႃႈႁပ်ႉၽိတ်း မႅၼ်ႈၵေႃႈယုၵ်ႉယွင်ႈၼႃႇ။ ယႃႇပေဢဝ်တၢင်းၽိတ်းၸဝ်ႈၵဝ်ႇ ၵႂႃႇပူဝ်ႉသႂ်ႇပိူၼ်ႈၼႃႇ။ ပေႃးႁဝ်းဢဝ်တၢင်းၽိတ်း ဢၼ်ႁဝ်းႁဵတ်းသေလႄႈ ၵႂႃႇပူဝ်ႉသႂ်ႇပိူၼ်ႈ ပေႃးၼႆ သမ်ႉပေႉဝႃႈ ၵူၼ်းဢမ်ႇႁူႉၵေႃႈၽီႁူႉ၊ ၵူၼ်းဢမ်ႇႁၼ်ၵေႃႈၽီႁၼ်ယူႇ၊ ဝူတ်ႈမၼ်းတေဢမ်ႇၵႂႃႇတၢင်းလႂ်လူး။ ၼႆႉ ၵူၼ်းၵမ်ႈၽွင်ႈၼႆႉ ၵူၼ်းလၵ်း ပေႉၵိၼ်ၵူၼ်းငိူဝ်ႈ၊ ႁဵတ်းၼႃးၼိူဝ်လင် ႁဵတ်းၼႃးၼိူဝ်ၵွင်းလင်ၵူၼ်း၊ ပေႉၵိၼ်ၵူၼ်းဢၼ်တီႈပိူၼ်ႈဢမ်ႇႁူႉသင်၊ ပေႉၵိၼ်ပိူၼ်ႈဢၼ်ပိူၼ်ႈဢမ်ႇမီးတၢင်းႁူႉၵႄႇ၊ ဢၼ်ပိူၼ်ႈတၢင်းႁူႉၵႄႇ သူသမ်ႉမီးတၢင်းႁူႉၼမ် သူပေႉၵိၼ်ပိူၼ်ႈၼႃႇ။ ၵူၼ်းၵမ်ႈၽွင်ႈ ပဵၼ်ၵူၼ်းတၢႆတင်းပဵၼ် တၢႆတင်းလိပ်း ယွၼ်ႉဝႃႈ ၽဝၵိူတ်ႇမႃးပဵၼ်ၵူၼ်းၼႆႉ ဢမ်ႇယၢမ်ႈႁၼ်တုၵ်ႉၶ။ မၢင်ၵေႃႉၼႆႉ ၵႂႃႇပဵၼ်ၶႃႈပိူၼ်ႈ ၼႃႈႁိူၼ်းၵေႃႈဢမ်ႇလႆႈတႄႇ မေးၵေႃႈဢမ်ႇလႆႈဢဝ် ၽူဝ်ၵေႃႈဢမ်ႇလႆႈဢဝ် ႁဵတ်းၵၢၼ်ပၼ်ၶဝ် တေႃႇၸူဝ်ႈသၢၵ်ႈၼႆႉ ၸိူင်ႉၼႆၼႆႉ ပိူၼ်ႈဝႃႈ ပဵၼ်ၵူၼ်းမီးၼမ်ႉၸႂ်ဢမ်ႇလီ ဢဝ်တၢင်း ဢဝ်တၢင်းသိူဝ်းၸႂ်ႁဝ်းၼႆႉ ဢဝ်တၢင်းၼႃႈၵၢၼ်ႁဝ်းၼႆႉ ဢဝ်ၽဝပိူၼ်ႈပဵၼ်ၶီႈၶႃႈႁဝ်း ဢဝ်တၢင်းၽိတ်းၵူႈမဵဝ်းမဵဝ်းၼႆႉ ပူဝ်ႉပၼ်ၵေႃႉၼၼ်ႉၵူၺ်း။ ၵေႃႉၼၼ်ႉလႆႈႁဵတ်းႁိုဝ်လႆႈၶႆႈယွႆႉ မိူင်းလႅင်းတေႃႇလပ်းသိင်ႇ ႁဵတ်းၵၢၼ်ပၼ်သူၸဝ်ႈ သူၸဝ်ႈသမ်ႉယူႇၸေႃႇၵိၼ်သႃႇ ၵႂႃႇလႂ်ၵေႃႈ ဢမ်ႇတွၼ်ႉၶုၵ်းၸႂ်လႆႈ ၵူၼ်းဢၼ်ႁဵတ်းၵၢၼ်ႁိူဝ်ႈတီႈႁိူၼ်း သေမဵဝ်း သေဢမ်ႇၵႃး ပေႃးမီးလွင်ႈတၢင်းၽိတ်းမႃး သမ်ႉႁႂ်ႈၵေႃႉၼၼ်ႉၵႂႃႇႁပ်ႉတႅၼ်း ၼႃႇ။ ႁဝ်းၶႃႈႁၼ်ၸိူင်ႉၼႆ ၼႆႉမၼ်း ပေႃးပဵၼ်ၸိူင်ႉၼႆ ၼႆႉမၼ်းလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇႁႂ်ႈပဵၼ် ဢၼ်ၵူၼ်းဢၼ်ဝႃႈ ဢဝ်တၢင်းၽိတ်းၵႂႃႇပူဝ်ႉပၼ်ပိူၼ်ႈ ၼႃႇ ဢဝ်တၢင်းၽိတ်းၵႂႃႇပူဝ်ႉပၼ်ပိူၼ်ႈ တူဝ်ၵဝ်သမ်ႉဢဝ်တူဝ်လွတ်ႈ ပိူၼ်ႈသမ်ႉလႆႈၶၢမ်ႇ ယႃႇပေႁဵတ်းတႃႉလႃႈ။ ၼမ်ႉၸႂ်ၸိူင်ႉၼႆ သမ်ႉပေဝႃႈ ၵူၼ်းဢမ်ႇႁၼ်ၵေႃႈ ၽီႁၼ်ယူႇ၊ ၵူၼ်းဢမ်ႇႁူႉ ၽီႁူႉယူႇ။ ဝူတ်ႈမၼ်းတေတွပ်ႇတႅၼ်းသူၸဝ်ႈ မၼ်းဢမ်ႇလွတ်ႈၵႂႃႇတၢင်းလႂ်ၶႃႈ။ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ၸႂ်ႈၶႃႈဢေႃႈ။ ဢမ်ႇမီးၽႂ်ပူၼ်ႉလွတ်ႈ ၵၢမ်ႇဢၼ်လႆႈႁဵတ်းဝႆႉၶႃႈ။ ၵၢၼ်လီပဵၼ်ၵၢမ်ႇလီ၊ ႁဵတ်းဝႆႉလွင်ႈလီ လွင်ႈလီၸွမ်း၊ ႁဵတ်းၸွမ်းႁၢႆႉ ၸွမ်းႁၢႆႉၵေႃႈၸွမ်းပၼ်၊ မိူၼ်ၵူင်ႉငဝ်းၵူၼ်းႁဝ်းၵႂႃႇၸွမ်းၼၼ်ႉၶႃႈ။ ထႅင်ႈမဵဝ်းၼိုင်ႈ ၶေႃႈထီႉပႅတ်ႇ၊ ၶေႃႈထီႉပႅတ်ႇၼႆႉ ပဵၼ်ၵူၼ်းၸၢင်ႈလၵ်ႉ ၼႃႇ။ ၶေႃႈထီႉပႅတ်ႇၼႆႉ ပဵၼ်ၵူၼ်းၸၢင်ႈလၵ်ႉ၊ ဢၼ်ၼႆႉၵေႃႈ ဢမ်ႇလီလႃးလႃးၶႃႈၼေႃႈ။ ၵူၼ်းၸၢင်ႈလၵ်ႉ ၵူၼ်းၸၢင်ႈလၵ်ႉၼႆႉ ဢမ်ႇၶိုၼ်ႈယႂ်ႇလႆႈ၊ ယႃႇပေလဵင်ႉဝႆႉလႃးလႃး ၼမ်ႉၸႂ်ၸၢင်ႈလၵ်ႉၼႆႉ။ ပေႃးၵႂႃႇႁဵတ်းၵၢၼ်ၼႆၵေႃႈ လၵ်ႉၶၢဝ်းယၢမ်းၼႃႇ၊ ပေႃးၵႂႃႇႁဵတ်းၵၢၼ်ၵေႃႈ လၵ်ႉၶၢဝ်းယၢမ်း။ ပေႃးပေႃႈလဵင်ႉမႃးတူၺ်းတႄႉ ႁဵတ်းၵၢၼ်တူၵ်းတူၵ်းတၵ်းတၵ်း တူင်ႉတူင်ႉၼိုင်ၼိုင် ပေႃးပေႃႈလဵင်ႉမႃးတူၺ်းတႄႉ။ ပေႃးပေႃႈလဵင်ႉဢမ်ႇမႃး ပေႃးၼႆတႄႉ ၼင်ႈလဵၼ်ႈ ၼွၼ်းလဵၼ်ႈ ႁဵတ်းႁႂ်ႈၶၢဝ်းယၢမ်းမၼ်းသဵင်ႈၵႂႃႇ ဢမ်ႇမီးၽွၼ်းလီသင်။ ပုၼ်ႈတႃႇပေႃႈလဵင်ႉၵေႃႈ ဢမ်ႇမီးၽွၼ်းလီ၊ ပုၼ်ႈတႃႇသူၸဝ်ႈၵေႃႈ ဢမ်ႇမီးၽွၼ်းလီ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽူႈလၵ်ႉၼႃႇ၊ ၽူႈလၵ်ႉ။ လၵ်ႉသင်ၶႃႈလႃႇ၊ လၵ်ႉၶၢဝ်းယၢမ်း၊ ၶၢဝ်းယၢမ်းႁဵတ်းၵၢၼ်ၼႃႇၼႃႇ၊ သူၸဝ်ႈလၵ်ႉၶၢဝ်းယၢမ်း။ ပေႃးပဵၼ်ၵူၼ်းႁဵတ်းၵၢၼ်ႁွင်ႈၵၢၼ်ဢၼ်လဵဝ်ၵၼ်၊ ပေႃးပဵၼ်ၵၢၼ် ၼႃႈတီႈၵၢၼ်ဢၢႆႈၶမ်းၼႆၵေႃႈ သင်ဝႃႈမီး ၼႃႈတီႈၵၢၼ်ဢၢႆႈၶမ်း ၼႃႈတီႈၵၢၼ်ဢၢႆႈငိုၼ်း ပေႃးမီးသွင်မဵဝ်း၊ ပေႃးမႅၼ်ႈမိူဝ်ႈ ၼႃႈၵၢၼ်ဢၢႆႈငိုၼ်းၼမ် ၼႃႈၵၢၼ်ဢၢႆႈၶမ်း လူဝ်ႇၶဝ်ႈၸွႆႈ။ ပေႃးဝႃႈ ၼႃႈၵၢၼ်ဢၢႆႈၶမ်းၼမ် ၼႃႈၵၢၼ်ဢၢႆႈငိုၼ်းၵေႃႈ လူဝ်ႇၶဝ်ႈၸွႆႈ။ ပေႃးဝႃႈပဵၼ်ၵူၼ်းႁွင်ႈၵၢၼ်ဢၼ်လဵဝ်ၵၼ် ပဵၼ်ပေႃႈလဵင်ႉလဵဝ်ၵၼ် မႄႈလဵင်ႉလဵဝ်ၵၼ် ပေႃးၽႂ်မီးၵၢၼ်ၼမ် ႁဝ်းၵေႃႈလူဝ်ႇယိုၼ်ႈမိုဝ်းၶဝ်ႈၸွႆႈၶဝ်။ ၵူၼ်းမၢင်ၵေႃႉၼႆႉ ဢမ်ႇမီးၼမ်ႉၸႂ် ႁၼ်ယူႇၵေႃႈ ဢမ်ႇတူၺ်း မိူၼ်ၼင်ႇဢမ်ႇႁၼ်။ ၵၢၼ်ၼမ်လူၼ်ႉတိၼ်လူၼ်ႉမိုဝ်း ၵၢၼ်ၼမ်လူၼ်ႉႁူဝ် ပေႃးၵေႃႉၼိုင်ႈမႃးႁၼ်ၼႆၵေႃႈ ၶၢမ်ႈၵႂႃႇ ပူၼ်ႉၵႂႃႇ ဢမ်ႇသူၼ်ၸႂ် ဢမ်ႇၶဝ်ႈၸွႆႈထႅမ် ၸိူင်ႉၼႆၼႆႉ ဢမ်ႇလီ။ မၼ်းလူဝ်ႇလႆႈၸွႆႈၵၼ်ၶႃႈ ၼႃႇ ၸွႆႈၵၼ်။ ပေႃးႁဝ်းၸွႆႈၵၼ်ၼႆ ပိူၼ်ႈႁွင်ႉဝႃႈ ၵူၼ်းမီးၼမ်ႉၸႂ်ၼႆၶႃႈဝႃႈ။ ၵူၼ်းမီးၼမ်ႉၸႂ် ၼမ်ႉၸႂ်လီၶႃႈ ပေႃးၸွႆႈၵၼ်။ ပေႃးမႅၼ်ႈမိူဝ်ႈၵေႃႉၼိုင်ႈဢဝ်ၼၵ်းၼႃႇ ႁဝ်းၵေႃႈလူဝ်ႇယိုၼ်ႈမိုဝ်းၶဝ်ႈၸွႆႈဝႃႈ မႃး မႃး ၶႃႈၸွႆႈ မႃး ၶႃႈၸွႆႈ ဢမ်ႇဝႃႈတီႈလႂ် ဢမ်ႇဝႃႈလွင်ႈလႂ်ၼႃႇ။ ပေႃးမႅၼ်ႈမိူဝ်ႈၵူၼ်းထဝ်ႈ ပႆတၢင်းၶၢမ်ႈတၢင်းၵႃးၼၢၼ်းပူၼ်ႉ ၵူၼ်းထဝ်ႈၼၼ်ႉ တူဝ်ၶိင်းမၼ်းထိူင်း ၼၢၼ်းပူၼ်ႉ ႁဝ်းၵေႃႈ ႁိဝ်ႈၶႅၼ်ၵူၼ်းထဝ်ႈႁႄႉ မႃး ပေႃႈထဝ်ႈ ၶႃႈတေၸုင်ၶႅၼ်ပေႃႈထဝ်ႈၶၢမ်ႈ မႃး မႄႈထဝ်ႈ ၶႃႈတေၸုင်ၶႅၼ်မႄႈထဝ်ႈၶၢမ်ႈ ၼႆ ၵူၼ်းၶၢမ်ႈတၢင်း။ ပေႃးပဵၼ်တႆးၵေႃႉႁဝ်းမီး ၶူဝ်းၼၵ်းၼႃႇ မၼ်းၵၢၼ်ႉၵူၵ်ႉဢဝ်ၵႂႃႇ ၶၢၼ်ၸႂ်ၶၢၼ်ၶေႃး ႁဝ်းၵေႃႈဝႃႈ မႃး ၶႃႈယုၵ်ႉၸွႆႈ မႃး ၶႃႈဢဝ်ၸွႆႈ ႁဵတ်းၸိူင်ႉၼႆ ပိူၼ်ႈႁွင်ႉဝႃႈ ၵူၼ်းမီးၼမ်ႉၸႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈပဵၼ်ၵူၼ်းမီးၼမ်ႉၸႂ်လီ မေႃၸွႆႈထႅမ်ပိူၼ်ႈ ၵူႈၶိင်ႇၵူႈယၢမ်း ၵူႈတီႈၵူႈတၢင်း ၸင်ႇၵွႆႈမႅၼ်ႈမဵဝ်းမၼ်း။ သမ်ႉပေႃးဢမ်ႇမီးၼမ်ႉၸႂ် ပေႃးၼႆၸိုင် ႁၼ်ပိူၼ်ႈတုၵ်ႉၶၵေႃႈဢမ်ႇၸွႆႈ၊ ႁၼ်ပိူၼ်ႈၼၵ်းၵေႃႈဢမ်ႇၸွႆႈ၊ ႁၼ်ပိူၼ်ႈၵၢၼ်ၼမ်ၵေႃႈဢမ်ႇၸွႆႈ၊ လိင်ႉလႄႉ လိင်ႉလႄႉ ႁဵတ်းၼႆၸိုင် ပိူၼ်ႈႁွင်ႉဝႃႈ ဢမ်ႇ ပဵၼ်ၵူၼ်းဢမ်ႇမီးၼမ်ႉၸႂ်မိူၼ်ၵၼ်ၼႃႇ၊ ပဵၼ်ၵူၼ်းၼမ်ႉၸႂ်ဢမ်ႇလီမိူၼ်ၵၼ်။ ၵမ်းၼႆႉ ၶေႃႈထီႉၵဝ်ႈ၊ ၶေႃႈထီႉၵဝ်ႈၼႆႉ ဢုပ်ႇလူင်၊ ပဵၼ်ၵူၼ်းဢုပ်ႇလူင်။ ပိူၼ်ႈၶႂ်ႈထွမ်ႇၵေႃႈဢုပ်ႇ၊ ပိူၼ်ႈဢမ်ႇၶႂ်ႈထွမ်ႇၵေႃႈဢုပ်ႇ။ ဢုပ်ႇယႂ်ႇဢုပ်ႇလူင် ဢုပ်ႇ မၢင်ၵေႃႉဢုပ်ႇဝႃႈ ၵဝ်ၶႃႈၵႂႃႇႁဵၼ်းမႃး မိူင်းဢင်းၵိတ်ႉပုၼ်ႉဢေႃႈ၊ ၵဝ်ၶႃႈၵႂႃႇႁဵၼ်းမႃး မိူင်းဢေႃးသတြေးလီးယႃးပုၼ်ႉဢေႃႈ၊ ၵဝ်ၶႃႈၵႂႃႇႁဵၼ်းမႃး မိူင်းၶႄႇပုၼ်ႉဢေႃႈ၊ ၵဝ်ၶႃႈၵႂႃႇႁဵၼ်းမႃး မိူင်းၵျႃႇပၢၼ်ႇပုၼ်ႉဢေႃႈ၊ ၵဝ်ၶႃႈႁဵၼ်းၸၼ်ႉၸွမ်မႃးဢေႃႈ ဢွင်ႇမႃးပုၼ်ႉဢေႃႈ ၼႆဢေႃႈ ဢုပ်ႇလူင်ၼႃႇ ပဵၼ်ၵူၼ်းဢုပ်ႇလူင်။ မိူဝ်ႈလႂ်ၵေႃႈဢုပ်ႇလူင်၊ ၵဝ်ၶႃႈယၢမ်ႈႁဵတ်းၸိူင်ႉၼၼ်ၸိူင်ႉၼႆမႃးဢေႃႈ ဢုပ်ႇလူင် ပဵၼ်ၵူၼ်းဢုပ်ႇလူင်။ ပေႃးႁဵတ်းၵၢၼ်တူဝ်ထူပ်းတႄႉတႄႉတႄႉ ဢမ်ႇၶိုၵ်ႉဢမ်ႇၶၢမ်ႇ။ ၵူၼ်းၸိူဝ်းၼႆႉၼႆႉ ပဵၼ်ၵူၼ်းမီးၼမ်ႉၸႂ်ဢမ်ႇလီ ပဵၼ်ၵူၼ်းမီးၼမ်ႉၸႂ်ဢမ်ႇလီ။ ပေႃးဝႃႈပဵၼ်ၵူၼ်းမီးၸႂ်လီ ပဵၼ်ၵူၼ်းမီးၼမ်ႉၸႂ်လီၼႆႉ ဢမ်ႇလူဝ်ႇဢုပ်ႇလူင်။ ဢၼ်ၸဝ်ႈၵဝ်ႇႁဵၼ်းမႃးၼၼ်ႉ ႁဵၼ်းမႃးသုင်ၸၼ်ႉၸွမ်ၵေႃႈ ႁဝ်းၶႃႈယိၼ်းၸူမ်း ဢဝ်ၵုင်ႇဢဝ်မုၼ်ယူႇ။ ၵူၺ်းၵႃႈ ႁဝ်းၶႃႈဢမ်ႇၶႂ်ႈယိၼ်းဝႃႈ ဢဝ်ၸၼ်ႉသုင်မႃးဢူတ်ႇမႃးဢုပ်ႇ။ ၶႂ်ႈႁၼ်သူၸဝ်ႈႁဵတ်းတူဝ်ထူပ်း ႁဵတ်းၽွၼ်းလီ ႁဵတ်းၵၢၼ် ႁႂ်ႈႁဝ်းၶႃႈလႆႈႁၼ် ၼမ်ႉၵတ်ႉ ၼမ်ႉတိၼ်ၼမ်ႉမိုဝ်းသူၸဝ်ႈ ႁွႆးတိၼ်ႁွႆးမိုဝ်းသူၸဝ်ႈ ၼမ်ႉၵတ်ႉသူၸဝ်ႈ ႁဵတ်းသၢင်ႈပၼ်ၽွၼ်းလီ ၸိူင်ႉၼၼ်ၵူၺ်း။ သင်ဝႃႈ ႁဵၼ်းမႃးထိုင်ၸၼ်ႉၸွမ် ဢွင်ႇလႆႈပွႆႉမႃးၵေႃႈယဝ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢပ်ႈလႂ်ပၢၼ်ၼၼ်ႉ ပေႃးသင်ဢမ်ႇတူၺ်းလိၵ်ႈသေပွၵ်ႈ ပေႃးၼႆတႄႉ မၼ်းမိူၼ်ပိူၼ်ႈႁဵတ်းၽႃႉလႅဝ်းႁၢမ်းငၢႆး မႃးပၼ်ႁဝ်းၵူၺ်း။ လႅဝ်းႁၢမ်းငၢႆး ၽႃႉဝႅင်း ၽႃႉၵုၵ်ႉ ပိူၼ်ႈႁဵတ်းပၼ်ပဵၼ်ၽႃႉမႃး ႁဝ်းၵေႃႈဢဝ်မႃးဝႆႉတီႈႁိူၼ်းႁဝ်း။ သင်ဝႃႈႁဝ်းဢမ်ႇမီးမၢၵ်ႇႁိၼ်လပ်ႉမၼ်း ပေႃးၼႆၸိုင် ပေႃးႁိုင်မႃး ပဵၼ်လႅဝ်းႁၢမ်းငၢႆးၵေႃႈယဝ်ႉ ပဵၼ်ၽႃႉၵုၵ်ႉ ၽႃႉဝႅင်းၵေႃႈယဝ်ႉ မၼ်းၵေႃႈတေထိုင်ယူႇၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၶူမ်းၸုပ်ႉမၼ်းမူတ်းယဝ်ႉ။ သင်ဝႃႈ လႅဝ်းႁၢမ်းငၢႆးၵေႃႈလီ ၽႃႉၵုၵ်ႉ ၽႃႉဝႅင်းၵေႃႈလီ ပေႃးသူၸဝ်ႈလပ်ႉမၢၵ်ႇႁိၼ် ၵူႈဝၼ်းၵူႈဝၼ်း ပေႃးၼႆၸိုင် သင်ဝႃႈသူၸဝ်ႈဢဝ်ၽၼ်းမႆႉမိူဝ်ႈလႂ်ၵေႃႈ ႁူႉၵႃႈတေပဵၼ်လႅဝ်းၽၢႆ ၽႃႉၽၢႆ မိတ်ႈၽၢႆယူႇတႃႇသေႇ။ ႁွႆးၽႃႉ ႁွႆးလႅဝ်းၵေႃႈ တေလိူမ်ႈလီတႃႇသေႇ။ မၼ်းမိူၼ်ၵၼ်ၶႃႈ။ ၵူၼ်းဢၼ်ႁဵၼ်းလိၵ်ႈမႃးသုင်သုင် ပေႃးသူၸဝ်ႈသမ်ႉမႃးပဵၼ်ၶီႈလဝ်ႈ ၵိၼ်လဝ်ႈမဝ်းယူႇၸွမ်းၵိဝ်ႇၼၼ်ႉသေလႄႈ ဢုပ်ႇဝႃႈ ၶႃႈႁဝ်းႁဵၼ်းၸၼ်ႉၸွမ်မႃးယဝ်ႉ ၶႃႈလႆႈပွႆႉမႃးယဝ်ႉ သမ်ႉပဵၼ်ၶီႈလဝ်ႈႁေ ဢုပ်ႇပိူၼ်ႈၸိူင်ႉၼႆ မၼ်းဢမ်ႇမီးၼမ်ႉၵတ်ႉၶႃႈလူး။ ၸၼ်ႉလိၵ်ႈသုင်လၢႆလၢႆၵေႃႈ ဢမ်ႇမီးၼမ်ႉၵတ်ႉ။ သူၸဝ်ႈၵေႃႈ မႃးပဵၼ်ၶီႈလဝ်ႈယူႇၸွမ်းၵိဝ်ႇၵူၺ်းလႄႈ ၸွမ်းတၢင်းၵူၺ်းလႄႈ။ ပေႃးသူၸဝ်ႈယၢမ်ႈပဵၼ်ၵူၼ်းႁဵၼ်းၸၼ်ႉသုင်ယဝ်ႉ ႁဝ်းၶႃႈၵေႃႈ ဢဝ်ၵုင်ႇဢဝ်မုၼ်ယူႇ။ ၵူၺ်းၵႃႈ သူၸဝ်ႈလူဝ်ႇလႆႈဢၢၼ်ႇလိၵ်ႈၼမ်ၼမ်။ လိၵ်ႈၼႆႉ မၼ်းပဵၼ်မၢၵ်ႇႁိၼ်လပ်ႉၽႃႉၶႃႈဢေႃႈ။ ၼႂ်းတွင်ႉၵူၼ်းႁဝ်းၼႆႉ ၵွပ်ႈပိူဝ်ႈၵိၼ်ၶဝ်ႈၵိၼ်ၽၵ်းလႄႈ မီးႁႅင်းၶႃႈ။ ၼႂ်းတွင်ႉၵူၼ်းႁဝ်းၼႆႉ ၵွပ်ႈပိူဝ်ႈဝႃႈ ၵိၼ်ၶဝ်ႈၵိၼ်ၽၵ်းၵူႈဝၼ်းလႄႈ မီးႁႅင်းၶႃႈဢေႃႈ။ ၼႂ်းၵွၵ်းႁူဝ်ၵူၼ်းႁဝ်းသမ်ႉ ပေႃးဢမ်ႇဢၢၼ်ႇလိၵ်ႈ ပေႃးၼႆၸိုင် မၼ်းၵေႃႈဢမ်ႇလႆႈမီးႁႅင်းၼင်ႇၵဝ်ႇၶႃႈ။ မၼ်းဢမ်ႇမီးဢၼ်ထႅမ်လဵင်ႉဢႃႁၢၼ်မၼ်း ဢႃႁႃႇရမၼ်း ဢႃႁၢၼ်မၼ်း ဢမ်ႇပဵင်းပေႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၶႂ်ႈႁႂ်ႈဢွၵ်းဢေႃႁဝ်းလီ ၺၢၼ်ႇႁဝ်းလီ ပေႃးၶႂ်ႈၵွၵ်းႁူဝ်ႁဝ်းလီ ႁဝ်းလူဝ်ႇလႆႈဢၢၼ်ႇလိၵ်ႈၼမ်ၼမ်။ ပေႃးႁဝ်းဢၢၼ်ႇလိၵ်ႈၼမ်ၼမ် မိူၼ်ၼင်ႇႁဝ်းလႆႈၵိၼ်ၶဝ်ႈ ၵိၼ်ၶဝ်ႈလီၽၵ်းဝၢၼ်။ ပေႃးႁဝ်းလႆႈၵိၼ်ၶဝ်ႈလီၽၵ်းဝၢၼ် ႁဝ်းၵေႃႈမီးႁႅင်းတူဝ်ၶိင်းႁဝ်း။ ပေႃးႁဝ်းဢၢၼ်ႇလိၵ်ႈၼမ်ၼမ် ၵွၵ်းႁူဝ်ႁဝ်းၵေႃႈတေမီးပိင်ႇၺႃႇ ၺၢၼ်ႇပိင်ႇၺႃႇ တၢင်းႁူႉပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ သတိဝီႇရိယပိင်ႇၺႃႇ တေမီးတဵမ်ၵူႈမဵဝ်းၼႂ်းၵွၵ်းႁူဝ်။ မၼ်းမိူၼ်ၵၼ်ၶႃႈ။ ယွၼ်းႁႂ်ႈသူၸဝ်ႈဢၢၼ်ႇလိၵ်ႈၼမ်ၼမ်။ ၵွပ်ႈပိူဝ်ႈဝႃႈ ငဝ်းလၢႆးမိူဝ်ႈၵွၼ်ႇလႄႈမိူဝ်ႈလဵဝ်ဢမ်ႇမိူၼ်ၵၼ်၊ ပီၼိုင်ႈလႄႈပီၼိုင်ႈၵေႃႈဢမ်ႇမိူၼ်ၵၼ်၊ ငဝ်းလၢႆးလႅၵ်ႈလၢႆႈယူႇတႃႇသေႇလႄႈ ႁႂ်ႈသူၸဝ်ႈဢၢၼ်ႇလိၵ်ႈၼမ်ၼမ်။ ပေႃးဢၢၼ်ႇလိၵ်ႈၵူႈဝၼ်း မိူၼ်ၵူၼ်းဢဝ်ၽႃႉလပ်ႉမၢၵ်ႇႁိၼ်ၵူႈဝၼ်း ၽႃႉၼၼ်ႉၽၢႆဝႆႉယူႇတႃႇသေႇၶႃႈ။ သင်ဝႃႈသူၸဝ်ႈဢၢၼ်ႇလိၵ်ႈၵူႈဝၼ်းၵေႃႈ ပေႃးသူၸဝ်ႈလူဝ်ႇၸႂ်ႉၵွၵ်းႁူဝ်သူၸဝ်ႈ လွင်ႈလႂ်ၵေႃႈယဝ်ႉ ႁႂ်ႈလပ်းတႃသေဝူၼ်ႉလႃႈ ပွင်ႇလႅင်းမႃးၵမ်းလဵဝ်ၶႃႈ။ ၺၢၼ်ႇပိင်ႇၺႃႇၼႂ်းၵွၵ်းႁူဝ်ၼၼ်ႉ ပဵၼ်သၢႆလႅင်းမိူၼ်တႃဝၼ်းၶႃႈဢေႃႈ။ ၶေႃႈထီႉၵဝ်ႈၼႆႉ ၼမ်ႉၸႂ်ဢုပ်ႇလူင်ၼႆႉ ဢမ်ႇလီၼႃႇ ႁႂ်ႈပႅတ်ႈႁႂ်ႈ။ ၶေႃႈထီႉ 10 ၶေႃႈထီႉ 10 ၵေႇတူဝ်ႇဝေႇႁူဝ်ႇ ၼႃႇ၊ ၵေႇတူဝ်ႇဝေႇႁူဝ်ႇ။ ၵူၼ်းမၢင်ၵေႃႉၼႆႉ လၢတ်ႈဝႃႈ ၶေႃသဵမ်လူမ်ႉၶႃႈဢမ်ႇပူၵ်း ၼႃႇ၊ သဵမ်လူမ်ႉဢမ်ႇပူၵ်း ၼႆဝႃႈ။ မၼ်းပွင်ႇဝႃႈ ၼႃႈၵၢၼ်ဢီႈသင်ၵေႃႈ မၼ်းဢမ်ႇႁဵတ်းႁေမဵဝ်း ၼႃႇ။ ပေႃးလူဝ်ႇၵိၼ် မၼ်းၵိၼ်ဢွၼ်တၢင်းပိူၼ်ႈ၊ ပေႃးလူဝ်ႇလႆႈ မၼ်းၵေႃႈယူႇတၢင်းၼႃႈပိူၼ်ႈ။ ၵူၺ်းၵႃႈ ပေႃးလူဝ်ႇႁဵတ်းၵၢၼ်တႄႉ မၼ်းလိင်ႉလႄႉ လဵၼ်ႈလွၵ်း လိင်ႉလွၵ်း ၶၢႆႉလွၵ်း လႅၵ်ႈလၢႆႈ ႁေလႄႈ ႁဵတ်းႁႂ်ႈမၼ်းယူႇလွတ်ႈၵႂႃႇ ဢမ်ႇလႆႈၵႂႃႇတုၵ်ႉၶ ဢမ်ႇလႆႈၵႂႃႇႁဵတ်းၵၢၼ် ပဵၼ်ၵူၼ်းၸိူင်ႉၼၼ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼမ်ႉၸႂ်ဢမ်ႇလီထႅင်ႈမဵဝ်းၼိုင်ႈ။ ၼႂ်းၶေႃႈထီႉ 10 မၢင်ပွၵ်ႈ ပေႃးၵႂႃႇယူႇလၢႆလၢႆတႄႉ တၼ်းၼႃႇ၊ ၵူၺ်းၵႃႈ ပေႃးၵႂႃႇပၢင်ၵုမ် မၼ်းၵေႃႈဢမ်ႇၵႂႃႇႁႂ်ႈပွၵ်ႈ၊ ပေႃးပၢင်ၵုမ် မၼ်းၵေႃႈဢမ်ႇၵႂႃႇ၊ မၼ်းၵေႃႈလိင်ႉဝႃႈ မၢင်ပွၵ်ႈၵေႃႈႁူဝ်ၶႆႈ၊ မၢင်ပွၵ်ႈၵေႃႈတွင်ႉၵႅၼ်ႇ၊ မၢင်ပွၵ်ႈၵေႃႈဢမ်ႇယူႇလီ၊ မၢင်ပွၵ်ႈၵေႃႈမီးၵၢၼ်။ မၼ်းလိင်ႉ မၼ်းလႄႉ ၼင်ႇႁိုဝ်တေဢမ်ႇလႆႈတေႃႇၼႃႈပိူၼ်ႈ၊ ၼင်ႇႁိုဝ်တေဢမ်ႇလႆႈႁပ်ႉပုၼ်ႈၽွၼ်း၊ ၼင်ႇႁိုဝ်တေဢမ်ႇလႆႈႁဵတ်းၵၢၼ်။ ဢမ်ႇၼၼ်ၵေႃႈ ပေႃးပဵၼ်ၵူၼ်းႁိူၼ်းၵေႃႈ ပေႃးဝၼ်းႁဵတ်းၵၢၼ် မၼ်းဝႄႈဢႃႈ၊ ပေႃးတီႈႁိူၼ်းမီးၵၢၼ် မၼ်းဢမ်ႇမႃးႁိူၼ်းဢႃႈ၊ မၼ်းႁႃတၢင်းဝႄႈမၼ်း ႁေလႄႈ ဢမ်ႇမႃးႁဵတ်းၸွႆႈၵၢၼ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းၵေႇတူဝ်ႇဝေႇႁူဝ်ႇၼႃႇ။ ၼႃႈတီႈပုၼ်ႈၽွၼ်းၼႆႉ ပေႃးဢမ်ႇႁဵတ်း ပဵၼ်ဝူတ်ႈၼင်ႇၵဝ်ႇၼႃႇ။ ၼႃႈတီႈပုၼ်ႈၽွၼ်းၼႆႉ ပေႃးဢမ်ႇႁဵတ်းၼႆ ပဵၼ်ဝူတ်ႈ။ ၵွပ်ႈပိူဝ်ႈဝႃႈ ပဵၼ်ၼႃႈတီႈပုၼ်ႈၽွၼ်းႁဝ်း၊ ၵိၼ်ႁဝ်းသမ်ႉၵိၼ်ယူႇ၊ ႁဵတ်းသင်ႁဝ်းသမ်ႉဢမ်ႇႁဵတ်း။ ပေႃးႁဝ်းဢမ်ႇႁဵတ်း ႁဝ်းၵေႃႈပွင်ႇဝႃႈ ထုၵ်ႇၼီႈၼႃႇ၊ ထုၵ်ႇၼီႈ။ ပေႃးႁဝ်းတၢႆၵႂႃႇ ဝိၺိၺ်ႇႁဝ်းၼၼ်ႉ တေလႆႈၵႂႃႇၺႃးတၢမ်ႇၼႃႇ။ တၢမ်ႇၽႂ်ၼႆ တၢမ်ႇၶုၼ်ဢၼ်ဝႃႈ ၶုၼ်တြႃးဢၼ်ဝႃႈၼၼ်ႉ မၼ်းပႂ်ႉၸႅတ်ႈတူၺ်း။ မႂ်းၼႆႉ မႂ်းဢမ်ႇႁဵတ်းၵၢၼ်၊ မႂ်းၵႃႈလိင်ႉၵႃႈလႄႇ၊ ပေႃးၵၢၼ်မီး မႂ်းဢမ်ႇႁဵတ်း၊ ပုၼ်ႈၽွၼ်းမီးမႃး မႂ်းဢမ်ႇႁဵတ်းၼႃႇ၊ မႂ်းပဵၼ်ၵူၼ်းၵႃႈလိင်ႉၵႃႈလႄႇၼႃႇ၊ သမ်ႉပၼ်တၢမ်ႇမၼ်းၼႃႇ။ မိူင်းငရၢႆး သမ်ႉပၼ်တၢမ်ႇမၼ်းၼႃႇ၊ ပေႃႉပေႃႉထုပ်ႉထုပ်ႉမၼ်း၊ တၢႆၵေႃႈဢမ်ႇလႆႈ၊ ပူၼ်ႉၵေႃႈဢမ်ႇပူၼ်ႉ၊ တၢႆၵေႃႈဢမ်ႇတၢႆ၊ လႆႈၶၢမ်ႇတၢမ်ႇၽွၼ်းပေႃႉထုပ်ႉမၼ်းၼေႃႈ။ တေႃႇထိုင်ပိူၼ်ႈပေႃးတႅမ်ႈဝႆႉၼႂ်းပပ်ႉၼင်မႃၼၼ်ႉၵႃႈၼေႃႈ။ ပေႃးၸိူင်ႉၼၼ်ၼႆႉ ၵူၼ်းႁဝ်းၶႃႈၼႆႉ ၵိူတ်ႇမႃးၼႆႉ ဢမ်ႇဝႃႈၵိူတ်ႇတီႈလႂ် ဢမ်ႇဝႃႈၵိူတ်ႇၼႂ်းၽဝၸိူင်ႉႁိုဝ် ႁဝ်းၶႃႈၵေႃႈလူဝ်ႇလၢတ်ႈဝႃႈ တိုၼ်းလူဝ်ႇလႆႈႁဵတ်းၸွမ်းၼႃႈတီႈပုၼ်ႈၽွၼ်း ႁႂ်ႈမၼ်းတဵမ်ထူၼ်ႈ။ ပေႃးႁဵတ်းၸွမ်းၼႃႈတီႈပုၼ်ႈၽွၼ်းတဵမ်ထူၼ်ႈ တႃႇဝုၼ်ႇပုၼ်ႈၽွၼ်းတဵမ်ထူၼ်ႈ ပေႃးၼႆၸိုင် တၢႆၵႂႃႇၵေႃႈ လႆႈမိူဝ်းပဵၼ်ၶုၼ်သိၵျႃး ၶုၼ်ၽီၶုၼ်သၢင် ၶိုၼ်ႈၼိပ်ႉပၢၼ်ႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်ၵူၼ်းႁဵတ်းၵၢၼ်ပၼ်ၼႃႈတီႈတဵမ်ထူၼ်ႈ ႁဝ်းၶႃႈဢမ်ႇႁဵတ်းတၢင်းၽိတ်းသင်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ လႆႈဢဝ်ၶေႃႈယုပ်ႈယွမ်းၼမ်ႉၸႂ် 10 ၶေႃႈ မႃးဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ်။ သင်ဝႃႈၶေႃႈလႂ် ၽႂ်ၵျိူၵ်ႈၵေႃႈ ဢဝ်ၵႂႃႇၸႂ်ႉတိုဝ်းလႆႈၼႃႇ။ ပေႃးဝႃႈ ၶူးႁဝ်းသွၼ်ၼႃႇ ၶႃႈၵေႃႈ ဢဝ်မႃးၼႂ်းၶူးႁဝ်းသွၼ် လႄႈ မႃးတေႃႇတႆႇၶႆႈၼႄၵၼ် ဢၼ်ပဵၼ် တေပဵၼ်တွၼ်ႈတႃႇ ၵၢၼ်ပူၵ်းပွင် ပုၼ်ႈတႃႇတူဝ်ၵဝ်ႇ တေမီးတၢင်း ၶိုၼ်ႈယႂ်ႇ ၵတ်းယဵၼ် မၢၵ်ႈမီး ၶဝ်ႈၸွမ်းၵၢပ်ႈပၢၼ်မိူဝ်ႈလဵဝ်လႆႈၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈလႅၵ်ႈလၢႆႈ ႁႂ်ႈမေႃ ႁႃတၢင်းႁူႉသႂ်ႇတူဝ်ၼမ်ၼမ်၊ ႁႃပိင်ႇၺႃႇ ႁႃတၢင်းႁူႉသႂ်ႇတူဝ်၊ လႄႈၵေႃႈ ဢၼ်လႂ်လီ ဢၼ်လႂ်မီးၽွၼ်းလီ ဢၼ်လႂ်လီၵေႃႈ ႁႂ်ႈသိုပ်ႇႁဵတ်း၊ ဢၼ်လႂ်ဢမ်ႇလီ ဢၼ်လႂ်ဢမ်ႇမီးၽွၼ်းလီၵေႃႈ ႁႂ်ႈပွႆႇ ပွႆႇၽႃႈ ၶျႃးပႅတ်ႈ ဢၼ်တီႈဢမ်ႇမီးၽွၼ်းလီ။ ပေႃးဝႃႈမီးၽွၼ်းလီ ၸိုဝ်ႈၸႂ်ႈမၢၼ်ႇမႅၼ်ႈၵေႃႈ သိုပ်ႇႁဵတ်း။ ၶတ်းၸႂ်ႁႂ်ႈထိုင်တီႈၼႃႇ။ ၶႃႈ မႂ်ႇသုင်ၶႃႈ။ ၵႃႈၼႆႉၵွၼ်ႇ မိူဝ်ႈၼႆႉ ပေႃးမီးလွင်ႈတၢင်းထႅင်ႈ ၵွႆႈမႃးဢုပ်ႇထႅင်ႈၶႃႈၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် တီႈၶႃႈႁၵ်ႉၵူႈၵေႃႉ ၼပ်ႉယမ်ၵူႈၵေႃႉၶႃႈ။ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။